မႃးၶႃႈ မႃးၶႃႈ ၽၼ်းတူဝ်ၽီႈ။ ဢူဝ်း ၸၼ်ၼႃႇ ၸၼ် ၸၼ်ဝႃႈၸၼ်။ ၼႆႉဝႃႈၼႆႉ မႄႈႁေႉၶႃႈ။ လႆႈယဝ်ႉၶႃႈ ၼိုင်ႈလႅမ်ႈ။ ဢဝ်လႅမ်ႈၶၼ်ၼႆႉၵေႃႈပေႃးၶႃႈ၊ ပေႃးဝႃႈမၼ်းလႅမ်ႈယႂ်ႇၼႆ ႁဝ်းပႅၵ်ႇမၼ်းၵႆ မၼ်းလႆႈၼၵ်းၼႆၶႃႈၼေႃႈ။ ၵေႃႈပွႆႇလူင်းဢႃႈ တၢင်းႁူၺ်ႈၼႆႉ ဢဝ်မႃးၵႆလူင်းၼႆႉ ၸိုၵ်းဢဝ်။ သွင်လႅမ်ႈ။ ဢူဝ်း ယၢပ်ႇၼႃႇ ယၢပ်ႇၼႃႇ။ ႁၼ်တႄႉပၢႆမၼ်းၶႃႈ။ ဢူဝ်း ၸၼ်ႉတႄႉၸၼ်ႉၶႃႈ။ ၶႃႈ ၸိူဝ်းၼႆႉၵေႃႈ တေပဵၼ်ပႃႇမႆႉႁေႉၵၼ်လၢႆလၢႆၶႃႈၼေႃႈ။ ဢဝ်တီႈၼႆႈၵေႃႈ ၶႂ်ႈပေႃးၶႃႈ။ ဢဝ်တီႈၵႃႈၽၼ်းမႆႉႁေႉၼႆႉၶႃႈ။ ဢူဝ်းႁူဝ်း ႁူဝ်း ႁူဝ်း မႆႉႁေႉ ယၢပ်ႇတိၵ်းတိၵ်း ၵၼ်ဝႃႈၼၼ် ၵေႃႈဢမ်ႇတေတင်ႈယူႇလႆႈမႃးဢဝ်ၶႃႈၼႃႈ။ ၼႆၶႃႈ။ ပွႆႇလူင်းၵႂႃႇၼႆႉ ၼိုင်ႈလႅမ်ႈ သွင်လႅမ်ႈ သၢမ်လႅမ်ႈ ဢၼ်ၼႆႉပႆပုတ်း ဢဝ် သီႇလႅမ်ႈ ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ သီႇၵေႃႉ ႁႃႈၵေႃႉ ႁူၵ်းၵေႃႉ ၸဵတ်းၵေႃႉ ပႅတ်ႇၵေႃႉ ၵဝ်ႈ တင်းမူတ်း တဵမ်တႅဝ်း တင်းသိုၵ်းတင်းမူတ်း တဵမ်ယဝ်ႉ ၵဝ်ႈလႅမ်ႈၼႃႇၶႃႈၼေႃႈ။ ႁဝ်းတေဢဝ်မိူဝ်း ၵေႃႈတေဢဝ်မိူဝ်းတီႈၼႆႈ ဢဝ်မၼ်းတူၵ်း ၼိုင်ႈၵေႃႉလႃႈ ၼိုင်ႈလႅမ်ႈၼႃႇၶႃႈ။ တင်းၵူၼ်းတင်းသတ်း ၵေႃႈတေလႆႈၵမ်ႉပၼ်ၼႃႇၶႃႈၼေႃႈ။ သတ်းၼိုင်ႈလႅမ်ႈ ၵူၼ်းၼႆႉ ၼိုင်ႈၵေႃႉ ၼိုင်ႈလႅမ်ႈၼႃႇၶႃႈ။ သွင် သီႇ ႁႃႈ လႆႈႁႃႈလႅမ်ႈ ႁူၵ်း ၸဵတ်း ပႅတ်ႇ လႆႈပႅတ်ႇလႅမ်ႈယဝ်ႉၶႃႈၼေႃႈ။ ၵိုတ်းထႅင်ႈလႅမ်ႈၶႃႈ။ ႁဝ်းတေမိူဝ်းတႃႇ 10 လႅမ်ႈႁေၼႆႉ ဢဝ်မိူဝ်းဝႆႉတႃႇ သမ်လွင်းမၼ်း ဢၼ်ဝႃႈၼၼ်ႉၼေႃႈ လႅမ်ႈ ၶႃႈ ဢၼ်ၼႆႉၵေႃႈ ၽၼ်းဝႆႉမူတ်းယဝ်ႉၶႃႈ။ ၶႅမ်ႉၼႃႇ ၶႅမ်ႉၼႃႇ။ ၼႆႉသမ်ႉပၢႆပုတ်း ပၢႆပုတ်း ပၢႆပုတ်း ဢမ်ႇၵေႃႈလီ။ ဢူဝ်ႈ မၼ်းယၢပ်ႇတႄႉတႄႉ။ ပေႃးယဝ်ႉၶႃႈ ပေႃးယဝ်ႉၶႃႈ။ ၼႆႉၶႃႈ ဢၼ်ၽၼ်းဝႆႉၶႃႈ။ ၵူမ်ႈၵႃႈ 10 လႅမ်ႈႁိုဝ်။ ဢၼ်ၼႆႉၵေႃႈ ႁဝ်းတေလင်ႇလူင်းၵႂႃႇ တၢင်းၼႂ်းႁူၺ်ႈ ႁိုင်ၵႂႃႇၽႅဝ်ၼမ်ႉၶႃႈၼေႃႈ။ မိုၼ်ႇပေႇၸႂ်ၶႃႈ။ ဢၼ်ၼႆႉၵေႃႈ တေဢဝ်မိူဝ်းႁဵတ်းမႆႉၵမ်ႉ ႁႂ်ႈယူႇလီၵတ်းယဵၼ်ၼႆၶႃႈၼေႃႈ။ ပီမႂ်ႇသၢင်းၵႅၼ်ႇၼႆၶႃႈ။ ၶူပ်ႇပီလႂ်ၼိုင်ႈပွၵ်ႈၶႃႈ။ တေလႆႈမႃးဢဝ်မႆႉႁႄႉၼႂ်းႁူၺ်ႈၸိူင်ႉၼႆၶႃႈ။ ၵူၼ်းႁိူၼ်းမီးလၢႆၵေႃႉၼႆၵေႃႈ တေလႆႈဢဝ်လၢႆလႅမ်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ မႆႉႁႄႉႁဝ်းလူင်းၵႂႃႇမီးတင်းတႂ်ႈမူတ်းယဝ်ႉၶႃႈၼေႃႈ။ ႁဝ်းတေလူင်းၵႂႃႇဢဝ် ၶပ်ႉၶပ်ႉဝႆႉဢၢၼ်ႇတူၺ်းၶႃႈ။ ဢူဝ်ႈ မၼ်းလူင်းယၢပ်ႇဝႃႈယၢပ်ႇ မၼ်းၸၼ်ဝႃႈၸၼ် ၸၼ်ဝႃႈၸၼ်ၼႆၶႃႈၼေႃႈ။ ဢူဝ်ႈႁူဝ်း ငၢႆႈၶႃႈ။ ဢေႃႈ ၼႆၶႃႈ မႆႉႁႄႉၶႃႈ ဢၼ်ႁဝ်းၽၼ်းဢဝ်တီႈၼိူဝ်ႁူၺ်ႈၼၼ်ႉ လူင်းလင်ႇလူင်းမႃးၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်မႆႉၵမ်ႉတိတ်ႉၼႆၶႃႈၼေႃႈ၊ ပဵၼ်မႆႉႁႄႉၶႃႈ။ ၼႃႈဢဝ်တၢင်းမၼ်းၼႆႉ ပဵၼ်ငိုၼ်း 5 ၶမ်ႈ၊ ဝႃႈတေၸၼ်ၸွင်ႇၵႂႃႇ 11 12 ၶမ်ႈၼႆၶႃႈ။ ၵေႃႈတေဢဝ်မူတ်းၸႄႈၼမ်ႉဝႆႉ တၢင်းၼႆႉၶႃႈ။ ဝႃႈမႃးၸမ်ၼႆ မႃးဢဝ် လၢၼ်ႁႅင်ႈၵေႃႈ ပဵၼ်ဢၼ်ၼႆႉၶႃႈ မႃးတၢၼ်းဝႆႉၸိူင်ႉၼႆၶႃႈ။ ဢဝ်ၵႂႃႇဢဝ်မႆႉႁႄႉၼႆႉ ႁဝ်းတေမႃးဢဝ်သွင် ဢဝ်မႆႉၶဝ်ႈပုၼ်ႉ သွင်ၵူၺ်ႈ သွင်ၶႅပ်းၼႆၶႃႈ။ လၢၵ်ႈတၢင်းႁႅၼ်း တၢင်းတၢၼ်းႁဝ်းဝႆႉ လၢႆၸိူဝ်ႉလၢႆမဵဝ်းၼႆႉ လႆႈမႃးဢဝ်တီႈၼႆႈၼႃႇ။ ဝႃႈမႃးဝႆႉတၢင်းၼႆႉ မၼ်းတေသုၵ်ႉသၵ်ႉၼႃႇၶႃႈ။ ႁဵတ်းၵေႃႈလီဢဝ် ႁဵတ်းၵေႃႈလီႁဵတ်းယူႇၼႆၶႃႈ။ ပေႃးမႆႉႁႄႉဢဝ်သွင် ပေႃးဢဝ်သွင်ဢဝ်ၼႆ သမ်ႉတေၵႂႃႇႁႃဢဝ်ၵွၵ်ႇၵေႃႇၼႆၶႃႈ။ ၵွၵ်ႇ ၵေႃႈပဵၼ်ပီမႂ်ႇသၢင်းၵႅၼ်ႇ တၢင်းတၢင်ႇတႆးႁဝ်းၼႃႇၶႃႈ။ ပီလႂ်ၼိုင်ႈပွၵ်ႈၶႃႈ။ ၼႆႉႁဝ်းၵိၼ်ယဝ်ႉၶႃႈ မႆႉႁႄႉဝတ်ႇမိုဝ်း ပေႃးဝႃႈၽိဝ်မၼ်းၽၢႆၼႃႇၶႃႈၼေႃႈ တွၵ်ႇမၼ်းဝတ်ႇၸပ်းၼႆၶႃႈ။ ဢေႃႈ ၼႆႉၶႃႈ ၼႆႉၵေႃႈပဵၼ်မႆႉႁႄႉ တႃႇတေဢဝ်မႃးႁဵတ်းမႆႉၵမ်ႉတိမ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈမႃးၽၼ်းဢဝ်ၼိုင်ႈၵေႃႈလႆႈယဝ်ႉၶႃႈ လဵပ်ႈလွႆးၶႃႈ 10 လႅမ်ႇၶႃႈ။ ၼႆႉၵေႃႈ ၵေႃႈပႂ်ႉတႄႉၵေႃႈလႆႈသေ ဢွၼ်မႃးၸွမ်းၵၼ်ၶႃႈၼေႃႈ။ မိူဝ်ႈႁႃၽၼ်းမႆႉႁႄႉ မီးယူႇၸွမ်းတႄႉတၢင်းၼိူဝ်ပုၼ်ႉၶႃႈ ႁဝ်းမိူဝ်းတူၺ်းၵၼ်ၶႃႈၼေႃႈ ဝႃႈၶဝ်လႆႈဢွမ်ႇပႆႇလႆႈၼႆ ႁဝ်းဢွၼ်မိူဝ်းတူၺ်းၶႃႈ။ ဢေႃႈ ၼႆၶႃႈ မီးၼိူဝ်မၼ်းၶႃႈၼႆႉ တိုၵ်ႉၽၼ်းမႆႉႁႄႉယူႇၶႃႈ။ ယူႇလႄႈ လႆႈဢႃႈ တႄႉဝႃႈ ႁဝ်းလႆႈႁၢမ်ႈဢဝ်လႅမ်ႈယႂ်ႇၼၵ်းၵႄႈ ပႅပ်ႇၵႆႈၼႃႇ ႁႃး ၵေႃႈ ၼႆၶႃႈ ဢဝ်ၵေႃႈ ဢႅမ်ႇပႆႇလႆႈမတ်ႉ ပႆႇလႆႈတႅပ်းငဝ်ႈတႅပ်းပၢႆၶႃႈၼေႃႈ တေႁႃၽၼ်းၼႆႉ လႆႈလင်ႇလူင်းမႃးၵၼ်ၼႆၶႃႈ။ ပုၼ်ႈတႃႇၶႃႈတႄႉၵေႃႈ ဢဝ်ယဝ်ႉ လဵပ်ႈလွႆးၶႃႈၼေႃႈ။ ၼႆႉၵေႃႈ မႃးတူၺ်း လႆႈၵေႃႉလႆႈသီႇၶဝ် တိုၵ်ႉၽၼ်းမႆႉႁႄႉၵၼ်ၶႃႈ။ ဢၼ်ၼႆႉၵေႃႈ မီးၵူၼ်းသင်ႇမႃးဝႃႈ ႁႂ်ႈဢဝ်မိုဝ်းၽိူဝ်ႇၶွင်ၼႆၶႃႈဢႃႈ။ ၼႆႉလႄႈဝႃႈ ၶဝ်ၼႆႉဢဝ်ၼမ်ၼႃႇၶႃႈ။ ဢဝ်လူဝ်ႇၶိုၼ်းဢဝ်လႅမ်ႈယႂ်ႇလႄႈ ဢၼ်ၼၼ်ႉ ဢဝ်တူဝ်ၼၼ်ႉၼႃႇ။ လႆႈလႅမ်ႈ။ ဢၼ်ၼႆႉၶႃႈ ပႃႇမႆႉႁႄႉၶႃႈၼေႃႈ၊ ပဵၼ်ၵေႃမႆႉႁႄႉၶႃႈ။ ၶဝ်ၽၼ်းဢဝ်မူတ်းယဝ်ႉဢႃႈ ဢၼ်လဝ်ႈမၼ်း တိတ်းဝႆႉၸႅၼ်ႇ ဢၼ်ၼၼ်ႉလဝ်ႈ ဢၼ်ပေႃးလဝ်ႈၵေႃႈႁၼ်ၼေႃႈ။ ပႃႇမႆႉႁႄႉၼႆႉၵေႃႈ မၼ်းယူႇၵႆၼႃႇၶႃႈၼေႃႈ။ ၶိုၼ်ႈမႃးၵေႃႈ မီးၶၢဝ်းတၢင်းမွၵ်ႈ 1 ၸူဝ်ႈမူင်းၶႃႈ။ ဢၼ်ၼႆႉ မႃးထိုင်ပႃႇမႆႉႁႄႉၼႆႉၶႃႈ။ ဢၼ်တီႈဝႅၵ်ႇၵႄႈလူင်းမိူဝ်းၸွမ်းၼမ်ႉၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ဢေႃႈ ၵေႃႈတီႈၼႆႈၼႆႉ မၼ်းၵႆၼႃႇၼႆႉ ၶႃႈၵေႃႈမႃးဢဝ်ၽႅဝ်ပွၵ်ႈၼႆၶႃႈ။ မီးၸႃႉဢၼ်ႁဝ်းၼႆႉ ယၢမ်ႈမႃးဢဝ်ၼႆလႄႈ မႃးဢဝ်ၽႅဝ်တီႈၼႆႈၶႃႈ။ မႃး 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 မႃး။ ပီႈလႂ်ဢိူဝ်ႈ။ ႁႄႉလူင်ႁႃႉ။ ဢေႃႈ ၵမ်းၼႆႉၵေႃႈ ႁဝ်းၵေႃႈ တေဢွၼ်ၵၼ်မိူဝ်းၶႃႈၼေႃႈ။ ဢေႃႈ တေဢဝ်မႆႉႁႄႉၼႆႉ မိူဝ်းၸႄႈဝႆႉတီႈၼႂ်းၼမ်ႉပဵင်းၼႆႉၶႃႈ။ ၵေႃႈၸႄႈဝႆႉ ႁၼ်တေႃႇထိုင်ဝၼ်းၶိုၼ်ႈၵျွင်းၼႆႉၶႃႈၼေႃႈ။ ၵေႃႈတေၵၼ်ဢဝ်ၼႆႉၶႃႈ။ တႃႇလူင်းဢၼ်တၢင်းဢႃႈ။ လႆႈလႅမ်ႈ 16 လႅမ်ႈ မၼ်းပၼ်ႁူႉလႆႈလႅမ်ႈ။ ၵႂႃႇ ၵႂႃႇၼႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ႁဝ်းၶႃႈလူင်းမႃးထိုင်ဝႆႉတီႈ တိူင်းတၢတ်ႇမႃႇလႆၼႆႉၶႃႈၼေႃႈ။ ၵေႃႈလႆႈလူင်းမႃး ပူၼ်ႉလူင်းၵႂႃႇယဝ်ႉၵေႃႉၼိုင်ႈၼႆၶႃႈ။ ၵေႃႈထႅင်ႈၵေႃႉၼိုင်ႈၶႃႈ ဢၼ်မႃးတၢင်းၼိူဝ်ၼႆႉၶႃႈ ပႆႇမႃးထိုင်ၶႃႈၼေႃႈ။ လဵဝ်ၶဝ်ၵေႃႈမႃးပႂ်ႉမၼ်းဝႆႉတီႈ ပလၢႆႇတိူင်းတၢတ်ႇမႃႇလႆၼႆႉၶႃႈ။ မၼ်းမႃးၵိုတ်းႁဵတ်းသင်ၵေႃႈဢမ်ႇႁူႉၶႃႈၼေႃႈ တၢင်းၼိူဝ်ၼၼ်ႉ။ သင်ၸိူဝ်ႉဝႃႈ ၵူႈၵေႃႉထုၵ်ႇၸႂ်လႄႈ ၸႂ်ၶလိပ်ႉဝီႇတီႇဢူဝ်ႇ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၶႃႈလႆႈလူင်းဝႆႉတီႈၼႂ်းၶွင်ႇယူႇထုပ်ႉၼႆႉၼႆၸိုင်ၵေႃႈ ၾၢၵ်ႇၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ဢမ်ႇၼၼ်ၵေႃႈ တဵၵ်း ၾေႃးလူဝ်း တိတ်းတၢမ်း ဢၼ်ၶႃႈဝႃႈၼၼ်ႉၼေႃႈ ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸွႆႈပၼ်ႁႅင်းၶႃႈ ၼင်ႇႁိုဝ်သမ်ႉပေႃးတေလႆႈမီးႁႅင်းၸႂ် ထၢႆႇႁဵတ်းၶလိပ်ႉဝီႇတီႇဢူဝ်ႇ သိုပ်ႇၵႂႃႇတၢင်းၼႃႈထႅင်ႈၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႆႉၵေႃႈ ႁဝ်းတေယူႇပႂ်ႉတီႈၼႆႈ ၵႅပ်ႉၼိုင်ႈၵွၼ်ႇၶႃႈၼေႃႈ။ ပႂ်ႉႁႂ်ႈတႆးၵေႃႉႁဝ်း ဢၼ်ႁဝ်းလႆႈမႃးၸွမ်းၵၼ်ၶႃႈ။ မိူဝ်ႈမႃးၵေႃႈ မႃးၸွမ်းၵၼ်ၼႆၶႃႈၼေႃႈ။ မိူဝ်ႈမိူဝ်းၵေႃႈ တေလႆႈပႂ်ႉၵၼ်ၼႆၶႃႈ။ ဢမ်ႇၸႂ်ႈဝႃႈ လႆႈမႆႈယဝ်ႉ မိူဝ်းႁင်းၽႂ်ႁင်းမၼ်း ၸိူင်ႉၼႆၵေႃႈ ဢမ်ႇထုၵ်ႇၶႃႈၼေႃႈ။ မႃးမီးၽၢႆႇၼႂ်းတၢတ်ႈၼၼ်ႉၶႃႈ။ ၵေႃႈတေဢဝ်မႆႉႁႄႉလူင်းမႃးၼၼ်ႉၶႃႈ။ မႆႉႁႄႉၵေႃႈ ဝႅၵ်ႇယႂ်ႇၶႃႈၼႃႇၶႃႈ။ ဢေႃႈ တေဢဝ်ပွႆႇလူင်းမႃးတီႈ ပႆႇၼႃႈၵေႃႈမႆႉ တူၼ်ႈမႆႉလူင်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တေလူင်းမႃးဢဝ်တၢင်းတႂ်ႈၼႆႉၶႃႈ။ ႁႃး ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ပွၵ်ႈမိုဝ်းၶႃႈၼေႃႈ။ ဢွၼ်ၵၼ်ဝႅၵ်ႇမႆႉႁႄႉ ပွၵ်ႈမိုဝ်းလူင်းမိူဝ်းၸွမ်း ႁူၺ်ႈဝုၼ်ႇၼမ်ႉၼိမ်းၼႆႉၶႃႈ။ ၵေႃႈ မိူဝ်ႈလဵဝ်ၵေႃႈ ၶိုင်တၢင်းၵေႃႈ ဢမ်ႇပႆႇလႆႈၶႃႈၼေႃႈ။ ႁဝ်းယင်းပႆႇလူင်းထိုင်တီႈ တၢတ်ႇမႃႇလႆၼႆႉၶႃႈ။ သင်ၸိူဝ်ႉဝႃႈ ထုၵ်ႇၸႂ်မႅၼ်ႈၸႂ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈလႆႈထၢႆႇလူင်းဝႆႉတီႈၼႂ်းၶွင်ႇယူႇထုပ်ႉၼႆႉၵေႃႈ သင်ၸိူဝ်ႉဝႃႈ ၶႂ်ႈပၼ်ဢဵၼ်ပၼ်ႁႅင်းၶႃႈၼႆၸိုင် ၸွႆႈၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ ၸွႆႈတဵၵ်းၾေႃးလူဝ်း တိတ်းတၢမ်းၶႃႈ ပၼ်ၶွင်ႇယူႇထုပ်ႉၶႃႈၶႃႈ ဝၢၼ်ႈၼႃးၺွင်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ မႃးဢဝ်မႆႉႁႄႉၵေႃႈ တေဢွၼ်ၵၼ်ပွၵ်ႈမိူဝ်းယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈတၢင်းမိုဝ်းမၼ်းၵေႃႈ ယၢပ်ႇၼႃႇၼႆၶႃႈၼေႃႈ။ ပေႃးဝႃႈတေထၢႆႇ တေလူင်းလူင်းမိူဝ်းၼႆၵေႃႈ ႁဝ်းသမ်ႉၵေႃႈ ၵူဝ်လူမ်ႉၵူဝ်တၢဝ်ႈၼႆ ၵူဝ် ၵွင်ႈထၢႆႇၶႃႈၼႆႉ တူၵ်းၼမ်ႉၼႆၶႃႈၼေႃႈ။ ၵေႃႈၶႃႈတေယွၼ်းပိၵ်ႉၵွင်ႈထၢႆႇဝႆႉၵႃႈတီႈၼႆႈၵွၼ်ႇၼႆၶႃႈ။ ၶႃႈၸင်ႇၵွႆႈၶိုၼ်းမႃးထူပ်းၵၼ်မႂ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢဝ်လႄႈၶႃႈ ဢဝ်ၽၼ်းမႃးၵေႃႈ တေမႃးၸေႈၼမ်ႉဝႆႉႁႂ်ႈၼႆၶႃႈၼေႃႈ။ ၵေႃႈႁၼ်တေႃႇထိုင် 11 12 ၶမ်ႈၼႆၶႃႈ။ ၵေႃႈမွၵ်ႈၶၢဝ်းတၢင်း 5-6 ဝၼ်း ၶႃႈၸင်ႇၵွႆႈမႃးလဝ်ဝႆႉလႄႈ ဢဝ်မိူဝ်းႁဵတ်းမႆႉၵမ်ႉၶႃႈ။ ၸႂ်ႈ။